မိူင်းပွတ်းဢွၼ်ႇတႆးၵေႃႉလီ တွၼ်ႈ ၽႂ်ၶႂ်ႈၶိုၼ်ႈၸၼ်ႉၸွမ်။ ႁိူဝ်ႉ ၵဝ်လႆႈသင်ၵေႃႈ။ ႁဝ်းမႃးတူၺ်းသဵၼ်ႈမၢႆ ဢွင်ႇၸၼ်ႉ 10 ၵၼ်ၼႆႉ။ မႃးၼင်ႈၵွၼ်ႇႁႃႉ ဢုပ်ႇၵၼ်ႁိုဝ်။ ပႃးၸိုဝ်ႈၵဝ်ဢၼ်ၼၼ်ႉ။ ၵဝ်ႁၼ်ၶဝ်ပႆမိူဝ်းတၢင်းပုၼ်ႉ မိူဝ်ႈၵႆႈ ၶဝ်မွင်ၵေႃႈႁႆႈမိူဝ်း ၶဝ်မွင်ၵေႃႈၶႂ်ႈၶူင်မိူဝ်း ၶဝ်မႃးတူၺ်းၸိုဝ်ႈၶဝ် ပႃးႁဵမ် ဢွင်ႇၸၼ်ႉ 10 ၶႂ်ႈႁႆႈမိူဝ်းဝႃႈ ၶဝ်မႃးမၢင်ၵေႃႉ။ ၸဝ်ႈလုဢွင်ႇဢႃႈ။ ဢမ်ႇဢွင်ႇ။ တွပ်ႇၵေႃႈၵေႃႈဢမ်ႇတွပ်ႇ ၶိုၼ်းၵေႃႈၵေႃႈဢမ်ႇလႆႈၶိုၼ်း ဢွင်ႇၵေႃႈၵေႃႈဢမ်ႇဢွင်ႇ ၸိုဝ်ႈမၼ်း ပႃးၸိုဝ်ႈၵဝ်ၵွၼ်ႇၼေႃႈ ၵႃႈၼၼ်ႉ ၵဝ်တေမႃးၶီၸႂ်ႁၢင်ႈဢိတ်းၵွၼ်ႇၼႃႇ။ မၼ်းလူဝ်ႇၶီၸႂ် သြႃႇတူၵ်းၸၼ်ႉ 10 ၵေႃႈ ႁႃးတူၵ်း 10 ၸၼ်ႉၵွၼ်ႇၼေႃႈ သြႃႇ။ ဢူၺ်း ၼၼ်ႉၼႃႇ။ ပုၼ်ႈၼၼ်ႁႃးၼႆႉ ဢမ်ႇလႆႈၶိုၼ်ႈၸၼ်ႉၸွမ်ပုၼ်ႈၼႆႉၼေႃႈ။ ဢူၺ်း ၼၼ်ႉၼႃႇ။ ၵေႃႈဢမ်ႇဢွင်ႇ သြႃႇၵေႃႈဢမ်ႇဢွင်ႇ ဢမ်ႇလႆႈၶိုၼ်ႈၼေႃႈ ယဝ်ႉမႃး ၸၼ်ႉၸွမ်လူင်ၼႆႉၵေႃႈ။ ႁႃး ယိူင်းဢၢၼ်းၶႂ်ႈၶိုၼ်ႈၵႅင်ႈၼႆ ၸၼ်ႉၸွမ်ၼႆႉ ပိူၼ်ႈဝၢင်းၵျေႃႇၼႃႇဝႃႈ။ ၼႆႉၼၼ်ႉၼႃႇ။ ၶိုၼ်ႈၵႂႃႇလႄႈၼၼ်ႉမႃး။ ၶိုဝ်းယႃႇပေၶီၸႂ် တေႃႈလဵဝ်ၼႆႉ ၵေႃႇတႆးၶဝ်ႁဵတ်းၸၼ်ႉၸွမ်မႃးဢႃႈ ထွမ်ႇဝႃႈၼႆႉ ၸၼ်ႉၸွမ်ၵေႃႇတႆးၼႆႉ ဢမ်ႇဢွင်ႇၸၼ်ႉ 10 ၵေႃႈၶိုၼ်ႈလႆႈဢေႃႈ။ ႁိူဝ်ႉ မႂ်း ၸိူင်ႉၼႆဢေႃႈ ပိူၼ်ႈဝႃႈၵႂႃႇၼႃႈ ယႃႇပေလိုမ်းလင်ၵၼ်ဝႃႈၼၼ်။ ဢၼ်ၼႆႉ ႁႃးမီးတီႈမုင်ႈမွင်းၵၼ်ႁႃႉ။ ၼၼ်ႉၼႃႇ။ ၶႃႈတႄႉ ၶႃႈဢမ်ႇတူၵ်းၸၼ်ႉ 10 ၵူၺ်းၵႃႈ ၶႃႈတူၵ်းတၢင်ႇဢေႃႈ ၸွင်ႇလႆႈႁႃႉ။ ဢဝ် ပေႃးၼၼ် ႁႃးတေၸၢမ်းတူၺ်းၼမ်ႉၵတ်ႉသူၵွၼ်ႇ။ တႃႇတေၵမ်ႉထႅမ်သူၼႆႉ ႁႃးတေလူဝ်ႇၸၢမ်းၼမ်ႉၵတ်ႉသူတင်းဢေႃႈ။ ႁႃးတေဢဝ်ၼႆႉ ဢၢႆႈၼၼ်ႉတင်း။ လႆႈ လႆႈ လႆႈ။ ပေႃးမႂ်းၶႂ်ႈၵိၼ်ပႃ မႂ်းၵႂႃႇႁၼ်ပႃတီႈၽင်ႇၼမ်ႉ မႂ်းဢမ်ႇလူဝ်ႇထုပ်ႉ ဢမ်ႇလူဝ်ႇပေႃႉ ဢမ်ႇလူဝ်ႇႁဵတ်းသင်မၼ်းၼႆၵေႃႈ ႁႂ်ႈမၼ်းတၢႆမႂ်းတေႁိုဝ်။ မႃးၸႃႉယၢပ်ႇသင် ၵေႃႈတဵၵ်းမၼ်းၸူမ်ၼမ်ႉ ႁႂ်ႈၵႅတ်ႇၼမ်ႉတၢႆႁဵဝ်ႈၵူၺ်းလူး။ ၵဝ်ႁူႉဢႃႈ ပေႃးၼႆတႄႉ ၼင်ႇမႂ်းတူၵ်းၸၼ်ႉ 10 ၼႆ ၵဝ်ႁူႉဢႃႈ။ ပေႃးၼႆထႅင်ႈၵေႃႈ မႂ်းၼႃႇ တူၵ်းၸၼ်ႉ 10 ဢႃႈ။ ဢမ်ႇတူၵ်း။ ပေႃးၼၼ် မႂ်းဢွင်ႇဢႃႈ။ ဢမ်ႇဢွင်ႇ။ ၶႃႈတူၵ်း 10 ၸၼ်ႉၼိုင်ႈၼႃႇ။ ပေႃးၼၼ် မႂ်းလူတူၺ်းၼႄႇ။ ၶႃႈႁိုဝ်တေၵႂႃႇႁိုဝ်လူလႆႈ။ ၸၼ်ႉ 1 ထိုင် 10 ၼႆႉသေ ၶႃႈတူၵ်းမူတ်း။ ၶိုဝ်းၵႂႃႇယဝ်ႉ ပေႃးၼၼ်ၵေႃႈ မႂ်းလူတူၵ်းၸၼ်ႉ 10 ဢႃႈ။ ဢမ်ႇတူၵ်း။ ပေႃးၼၼ် မႂ်းဢွင်ႇႁႃႉ။ ဢမ်ႇဢွင်ႇ။ ပေႃးၼၼ် မႂ်းတူၵ်းသင်လႃႇၼႆႉ။ တူၵ်းတၢင်ႇမိူဝ်ႈၵႆႈၼၼ်ႉၼႃႇ။ သူၶႂ်ႈတူၵ်းၸၼ်ႉ 10 ၵေႃႈယဝ်ႉ တူၵ်း 10 ၸၼ်ႉၵေႃႈယဝ်ႉ တူၵ်းတၢင်ႇၵေႃႈယဝ်ႉ ပိူၼ်ႈႁပ်ႉသူသဵင်ႈသဵင်ႈ။ ၵူၺ်းၵႃႈ မီးဢိူဝ်ႈ သူတေလႆႈႁပ်ႉပိူင်ပိူၼ်ႈ။ ပိူင်မီးသင်လၢႆလၢႆၶႃႈၼၼ်ႉ။ ပိူင်မီးသၢမ်ၶေႃႈ။ ဢေႃႈ သၢမ်ၶေႃႈ ယၢင်ႇလၢႆလၢႆၶႃႈ။ ပိူင်ၼိုင်ႈၼႆႉ တေဢမ်ႇလႆႈလုတ်ႇလႅၼ်းယႃႈလႄႈ ယႃႈမဝ်းၵမ်ၵူႈလွင်ႈလွင်ႈ။ ၶႃႈလႆႈႁူႉယဝ်ႉလႃႈ ၽူႈၼႆႉ ဢမ်ႇပႆႇၶဝ်ႈယူႇမႃး။ ပၵ်းပိူင်မၢႆသွင်ဝႃႈႁိုဝ်ၶႃႈၼၼ်ႉ။ ပၵ်းပိူင်မၢႆသွင်ၼႆႉပဵၼ် လုၵ်ႈႁဵၼ်းၸၼ်ႉၸွမ်ၼင်ႇၵၼ် တေဢမ်ႇလႆႈႁဵတ်းၸူႉၵၼ်ဝႃႈၼႆ။ လုၵ်ႈႁဵၼ်းၸၼ်ႉၸွမ် ႁႂ်ႈလဝ်ႈၼႃႇၶႃႈယူႇ။ လဝ်ႈၵႂႃႇ။ မေႃသွၼ်ၶႃႈလူး။ မေႃသွၼ်ၶႅၼ်းလဝ်ႈဢႃႈ။ ၼၼ်ႉႁႃႉ။ တူၺ်း ၸိုဝ်ႈမေႃသွၼ်ဢၼ်လဝ်ႈႁႂ်ႈပိူၼ်ႈဝႃႈၶႃႈၼၼ်ႉ။ မေႃသွၼ်ဢၼ်လဝ်ႈႁႂ်ႈပိူၼ်ႈၼႆႉ မေႃသွၼ်ႁဵဝ်းသႅင်ဝႃႈ။ ႁဵတ်းၼၼ်ႁႃႉ။ လဝ်ႈႁႂ်ႈပိူၼ်ႈၼၼ်ႉ။ ၸွင်ႇပႃးမီးၽူဝ်ၶႃႈၼႃႇ။ ပဵၼ်သၢဝ်လူင်။ ပဵၼ်သၢဝ်လူင်လၢႆလၢႆဢႃႈ။ သၢဝ်လူင်လၢႆလၢႆဢႃႈ ၼၼ်ႉၼႃႇ။ တူၺ်း ၶႃႈဢမ်ႇယၢပ်ႇၵႂႃႇလႆႈဝႃႈၶႃႈတႄႉ။ သမ်ႉႁိုဝ်ဢႃႈ။ ၶဝ်ႁၢင်ႈလီဝူၼ်ႉၼၼ်ႉ ၶႃႈဢမ်ႇဢၢပ်ႈယဵၼ်းလႆႈ။ ယဵၼ်းလႆႈလႃႈ။ ၵမ်ႈၽွင်ႈၶႃႈၵေႃႈႁၼ်ၶဝ်ပေႃးၼႆ ၶႃႈဢမ်ႇဢၢပ်ႈယဵၼ်းလႆႈဢႃႈ။ ပေႃးၶဝ်ႁၼ်ၶႃႈၼႆၵေႃႈ ၶႃႈဢမ်ႇၶႂ်ႈႁၢင်ႈလီဝႆႉၵွၼ်ႇၼႃႇ။ ၶဝ်ၵူဝ်ၶဝ်ဢမ်ႇယဵၼ်းလႆႈဢႃႈ။ ၶႃႈဢမ်ႇၵႂႃႇယဝ်ႉဝႃႈ။ ၶႃႈဢမ်ႇၵႂႃႇယဝ်ႉဝႃႈၶႃႈတႄႉ။ မႃး မႃး မႃး။ ၶႃႈပႆႇၵႂႃႇၶႃႈၼႃႈ။ မႃး မႃး ႁဵတ်းၵေႃႉႁႃးၵွၼ်ႇ။ ၶေႃႈပၵ်းပိူင်မၢႆသၢမ်လူး ဝႃႈႁိုဝ်လႃႇ။ တေဢမ်ႇလႆႈသေႃႇသူၼ်းၼႂ်းႁူင်းႁဵၼ်း တႅၵ်ႇယၢႆႈဝႃႈ။ ပေႃးၼၼ်တႄႉ ၶႃႈတေတႅၵ်ႇၵွင်တၢင်း ႁၢမ်ႈယဵၼ်းလႆႈ သူပ်းၶႃႈၼႆႉ ဢမ်ႇလီဢေႃႈ။ ၵႂႃႇဝႃႈ။ မႃး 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 ၵေႃႉႁႃး မႃး ၵႂႃႇယဝ်ႉၼႃႇ မႃးၼၼ်ႉ ၵႂႃႇ။ လႆႈလုတ်ႇၼႆႉ လႅၼ်ႈယၢၵ်ႈ ပၼ်ႁႃႉ မၼ်းၵေႃႈ မၵ်ႉႁႃႉ ဢဝ်ၼႃႇ။ ပေႃးၼၼ် ၼႂ်းသူသၢမ်ၵေႃႉၼႆႉ ဢမ်ႇပဵၼ်ၶိုၼ်ႈၼႆၵေႃႉယဝ်ႉၼႆၼေႃႈ။ ဢမ်ႇပဵၼ်ၼႆႁႃႉ လႆႈႁႃႉ ဢမ်ႇပဵၼ်လႆႈလႅၼ်ႈယၢဝ်း။ ပဵၼ်ယူႇ။ ပေႃးၼႆ ဢဝ်သၢမ်ၵေႃႉ ဢမ်ႇပဵၼ်။ ၸွမ်မီးၽႂ်ၶႂ်ႈၶိုၼ်ႈၸၼ်ႉၸွမ်ၵေႃႈလႆႈၶႃႈ။ မီးယူႇဢႃႈ ပႆ။ ၶိုၼ်ႈၸၼ်ႉၸွမ်ၼႆႉ လဵဝ် လဵဝ်ဢႃႈ။ ႁႃႉ ၵေႃႈၶႃႈမီးၵူၼ်းၶႂ်ႈၶိုၼ်ႈၼေႃႈ။ လဵဝ် လဵဝ် ၶႃႈတေတူၵ်းမူတ်းဢွင်ႇၵေႃႈ ၵေႃႈၶႃႈမီးၵူၼ်းၶႂ်ႈၶိုၼ်ႈၼေႃႈ။ ပဵၼ်ႁိုဝ် ၸွင်ႇသူယႃႉၼႄႇ။ ဢမ်ႇသူႈ။ ၸွင်ႇၵိၼ်လဝ်ႈ။ ဢမ်ႇၵိၼ်။ ၸွင်ႇပဵၼ်ၵူၼ်းလီဢႃႈ။ ပဵၼ်ၵူၼ်းမီးသိၼ်မီးထမ်းထူၼ်ႈ။ ၸွင်ႇမီးၸူႉဢႃႈ။ ၸူႉမၼ်းတၢႆႁိုင်ယဝ်ႉဢႃႈ။ ၸွင်ႇမေႃသေႃႇသူၼ်းပိူၼ်ႈ ယႃႉၵေႃႉပိူၼ်ႈၼႃႇ။ မၼ်းပဵၼ်ၵူၼ်းမီးသိၼ်မီးထမ်းလူင် မၼ်းႁဵတ်းဢေႃႈ။ ႁႃႉ မႃးတူၺ်းလႃႈ မႃးတူၺ်းလႃႈ။ ၼႆႉ သူပႂ်ႉၵွၼ်ႇၼႆၵမ်း။ ၵူၼ်းဢၼ်တေၶိုၼ်ႈၵေႃႇတႆးၼႆႉ ၵဝ်တေမိူဝ်းႁွင်ႉမႃး။ ဢေႃႈ ႁဝ်းတေႁႅၼ်းၶူဝ်းမႃး ႁႂ်ႈၶႅမ်ႉလႅပ်ႈၵၼ်လဵဝ်။ မိူဝ်းၼႃႈ။ မႃးလူးဢႃႈ မိူၼ်ႁိုဝ်ဢႃႈ။ ၵဝ်ၵေႃႈၶႂ်ႈႁၼ်ဢေႃႈ။ ၵူၼ်းၶိုၼ်ႈၵေႃႇတႆးၼႆႉ မီးဢေႃႈ။ ၵူၼ်းၶိုၼ်ႈၵေႃႇတႆးၼႆႉ ၵဝ်ဢမ်ႇၶိုၼ်ႈလႆႈဢေႃႈ၊ ၵဝ်ဢမ်ႇယဵၼ်းလႆႈဢေႃႈ။ ၶႂ်ႈႁၼ်တူၺ်းလႄႈ မိူၼ်ႁိုဝ်ၼေႃႈဢႃႈ။ ၼႆႉတေၵႂႃႇၶိုၼ်ႈၵေႃႇတႆး။ ယူႇဝႃႈ လၢၼ်မႄႈထဝ်ႈဢမ်ႇၸႂ်ႈ။ ဢမ်ႇၸႂ်ႈ ၼႆႉႁဵတ်းၼႆၼႆႉ။ ဢၼ်ၼႆႉ လဝ်ႈၵေႃႈဢမ်ႇၵိၼ် လႅၼ်းယႃႈၵေႃႈဢမ်ႇလုတ်ႈ ၸူႉၵေႃႈတၢႆ ၼႆႉထူင်ပပ်ႉလိၵ်ႈ ၼႆႉထူင်ၽႃႈ တေၵႂႃႇၶိုၼ်ႈၵေႃႇတႆး ၽႃႈၵုမ်ႇတႄႉ။ တီႈၼႆႈၼႆႉ မိူဝ်ႈႁဝ်းၵေႃႉလဵၵ်ႉၼႆႉ မႄႈႁဝ်းၼႆႉ လႆႈႁႃငိုၼ်းၼႆႉၵေႃႈ သူင်ႇႁဝ်းၶိုၼ်ႈႁူင်းႁဵၼ်း။ ၵမ်းၼႆႉ ႁဝ်းမေႃႁႃငိုၼ်းဢေႃႈ ႁႃးၶႂ်ႈတွပ်ႇတႅၼ်းၵုင်ႇၵျေးၸူးမႄႈႁဝ်း ႁႃးတေႁႃငိုၼ်းၼႆႉ သူင်ႇမႄႈႁဝ်းၶိုၼ်ႈႁူင်းႁဵၼ်းၼႆႉၵႂႃႇ။ မႃးယၢမ်းလႂ်ၼႆႉ လၢၼ်သူမႃးႁပ်ႉၵႂႃႇႁူင်းႁဵၼ်းၼႆႉ။ သူမႃးႁပ်ႉၵႂႃႇႁူင်းႁဵၼ်းၼႆႉ လၢၼ်ၵေႃႈၶႂ်ႈၶိုၼ်ႈႁူင်းႁဵၼ်းၸိူင်ႉသူၵေႃႈ လၢၼ်။ သင်ၸိူဝ်ႉဝႃႈ လႆႈၸႂ်ၸိူင်းပွတ်းဢွၼ်ႇႁဝ်းၶႃႈၼႆႉ ပေႃးဝႃႈၼႆၸိုင် ၶဝ်ႈမႃး သပ်ႉသၶရၢႆႉ ဢမ်ႇၼၼ် တိတ်းတၢမ်းဝႆႉတီႈ ယူႇထုပ်ႉ တႆးၵေႃႉလီ သျၢၼ်းမူဝ်ႇဝီႇ ဢမ်ႇၼၼ် ၾဵတ်ႉပုၵ်ႉ တႆးၵေႃႉလီ သျၢၼ်းမူဝ်ႇဝီႇ ၵေႃႈလႆႈယူႇၶႃႈဢေႃႈ။ သင်ဝႃႈ ၽူႈပၼ်ႁႅင်းၼိူဝ် ယူႇထုပ်ႉ မီးထိုင် 1000 ယဝ်ႉ ပေႃးဝႃႈၼႆၸိုင် ႁဝ်းၶႃႈၸင်ႇတေတၢင်ႇပၼ်တီႈၼိူဝ်ၾဵတ်ႉ။ ပေႃးဝႃႈ ၽူႈလူတူၺ်း မီးထိုင် 5000 ယဝ်ႉ ႁဝ်းၶႃႈၸင်ႇတေပေႃႉဢွၵ်ႇထႅင်ႈၸိူင်းမႂ်ႇ။ ၵွပ်ႈၼႆ ဢွၼ်ၵၼ်ပၼ်ႁႅင်းတီႈၼိူဝ် ယူႇထုပ်ႉ ၼမ်ၼမ်သေၵမ်းၶႃႈဢေႃႈ။ ဢွၼ်ၵၼ်ၸွႆႈသျႄးပၼ်ၼမ်ၼမ်သေၵမ်း။ ၵူၺ်းၵႃႈ ႁၢမ်ႈၵႂႃႇလူတ်ႇလူင်းသေ တၢင်ႇဝႆႉႁင်းၵူၺ်းၶေႃၶေႃ။ ၶွပ်ႈၸႂ်ထိုင် ၸၼ်ႉၸွမ်တူင်ႇၵူၼ်းတႆး ဢမ်ႇၼၼ် ၸၼ်ႉၸွမ်ၵေႃတႆး ၸွႆႈထႅမ်မႃးႁႅင်းငိုၼ်း တွၼ်ႈတႃႇဢိတ်ႇပပ်ႉယွမ်ႉသီ တွၼ်ႈပၼ်လုၵ်ႈႁဵၼ်းပၢင်သွၼ်လိၵ်ႈတႆးၶၢဝ်းမႆႈ ၼႂ်းပီ 2008 တႃႇငိုၼ်း 100,000 ပျႃး တွၼ်ႈပၼ်ပႃးၵႃႈၸလိပ်ႈၵိၼ်ၵျေႃႇ ၵူၼ်းပေႃႉထၢႆႇဢွၵ်ႇငဝ်းတူင်ႉၸိုင် ပွတ်း 20,000 ပျႃး။ ၶွပ်ႈၸႂ်ၶႃႈ။ မႂ်ႇသုင်ပီႈၼွင်ႉတႆးတင်းသဵင်ႈၶႃႈ။ မိူဝ်ႈလဵဝ်ၼႆႉ ၶႃႈယူႇတီႈၸၼ်ႉၸွမ်တူင်ႇၵူၼ်းတႆးသေ တေယွၼ်းပိုၼ်ၽၢဝ်ႇၼႄပီႈၼွင်ႉတႆးတင်းသဵင်ႈဝႃႈ ၸၼ်ႉၸွမ်တူင်ႇၵူၼ်းတႆးႁဝ်း တေပိုတ်ႇၽုၺ်ႇၵႂႃႇယဝ်ႉၼႆ လႆႈလုၵ်ႉတီႈပၢင်ၵုမ်ႁၢင်ႈႁႅၼ်းၸၼ်ႉၸွမ်တူင်ႇၵူၼ်းတႆး တီႈလွႆတႆးလီ ဝဵင်းၵႃလိ မိူင်းတႆးပွတ်းၸၢၼ်း မိူဝ်ႈဝၼ်းထီႉ 10 လိူၼ်ၸုၼ်ႇ ပီ 2017 ၼႆႉယဝ်ႉၶႃႈဢေႃႈ။ ဢေႃႈၶႃႈ ၶၢဝ်းတၢင်းၵၢၼ်ႁဵၼ်း ဢၼ်တေလႆႈႁဵၼ်းတီႈၸၼ်ႉၸွမ်တူင်ႇၵူၼ်းတႆးၼႆႉတႄႉၵေႃႈ ပဵၼ် 3 ပီတဵမ်တဵမ်ၶႃႈ။ ပၢႆးၵၢၼ်ႁဵၼ်း ဢၼ်ႁၢင်ႈႁႅၼ်းတူဝ်ႈတၼ်းႁႄ ဢၼ်ၵူၼ်းၼုမ်ႇႁဝ်းၶဝ် ဢၼ်ၽူႈသူၼ်ၸႂ်ႁဝ်းၶဝ် တေလဝ်ႈၶဝ်ႈႁဵၼ်းလႆႈတႄႉၵေႃႈ မီးယူႇသွင်ပၢႆးၶႃႈ။ ပၢႆးလူင်မၼ်း မၢႆထီႉၼိုင်ႈတႄႉၵေႃႈ တေပဵၼ်ဝႃႈ Social Science ဢၼ်ႁွင်ႉဝႃႈ ပၢႆးသၢႆတူင်ႇၵူၼ်းလႄႈ ဢၼ်ထီႉသွင်တႄႉၵေႃႈ တေပဵၼ်ဝႃႈ Business Administration ပၢႆးၸတ်းပွင်ၵၢၼ်မၢၵ်ႈမီးၼႆၶႃႈဢေႃႈ။ ပိုၼ်ႉထၢၼ်လိၵ်ႈ ဢၼ်ၽူႈလဝ်ႈၶဝ်ႈႁဵၼ်းၶဝ် တေလဝ်ႈၶဝ်ႈႁဵၼ်းလႆႈတီႈၸၼ်ႉၸွမ်တူင်ႇၵူၼ်းတႆးတႄႉၵေႃႈ တီႈဢေႇသုတ်း တေလႆႈထိုင်ၸၼ်ႉ 10 ၶႃႈ။ ၸၼ်ႉ 10 ဢွင်ႇပူၼ်ႉၵေႃႈလႆႈ ဢမ်ႇဢွင်ႇပူၼ်ႉၵေႃႈလႆႈယူႇၶႃႈ။ တွၼ်ႈလိၵ်ႈဢင်းၵိတ်ႉတႄႉၵေႃႈ လိူၵ်ႈလႆႈသၢမ်သႅၼ်းၶႃႈ။ သႅၼ်းမၢႆၼိုင်ႈၼႆႉ ႁဝ်းတေဝႃႈပဵၼ် GED ၼႆၶႃႈၼေႃႈ။ ထႅင်ႈဢၼ်ၼိုင်ႈတႄႉၵေႃႈ တေပဵၼ်ဝႃႈ TOEFL ၼႆ။ ထႅင်ႈသႅၼ်းၼိုင်ႈတႄႉၵေႃႈ တေပဵၼ်ဝႃႈ English Language ၼႆၶႃႈဢေႃႈ။ ဢေႃႈၶႃႈ တေႃႈလဵဝ်ၼႆႉ ႁဝ်းၶႃႈတေႁပ်ႉၽိုၼ်တၢင်ႇလဝ်ႈၶဝ်ႈႁဵၼ်းယဝ်ႉၶႃႈ။ ၽိုၼ်တၢင်ႇလဝ်ႈၶဝ်ႈႁဵၼ်း ႁဝ်းၶႃႈတေႁပ်ႉမိူဝ်ႈလိူၼ်ၸုၼ်ႇ ဝၼ်းထီႉ 11 ၶႃႈၼေႃႈ တေႃႇထိုင်လိူၼ်ဢေႃးၵၢတ်ႉ ဝၼ်းထီႉ 5 ၼႆႉ ပီ 2017 ၼႆႉၼႆ ႁႂ်ႈၽိုၼ်တၢင်ႇလဝ်ႈၼႆႉ ႁႂ်ႈႁွတ်ႈထိုင်မႃး ႁႂ်ႈမၼ်းပဵၼ်လိုၼ်းသုတ်းၶႃႈ။ ၽိုၼ်တၢင်ႇလဝ်ႈၶဝ်ႈႁဵၼ်းႁဝ်းၼႆႉၼႆ ၵႂႃႇလူတ်ႇလႆႈတီႈ www.kotai.org ၼၼ်ႉလႆႈယူႇၶႃႈ။ လိူဝ်သေၼၼ်ႉၵေႃႈ တေလူတ်ႇလႆႈတီႈ လူတ်ႇဢဝ်လႆႈတီႈ ၾဵတ်ႉပုၵ်ႉ ၵေႃတႆး ၵေႃတႆး ဢေႃးၵႃႇၼၢႆႇၸေးသျိၼ်း ၼႆႉ ၼၼ်ႉလႆႈယူႇၶႃႈဢေႃႈ။ ၵၢၼ်လဝ်ႈၶဝ်ႈႁဵၼ်းတီႈၸၼ်ႉၸွမ်တူင်ႇၵူၼ်းတႆးၼႆႉတႄႉၵေႃႈ တေႃႈလဵဝ်ၼႆႉ လႆႈတႅပ်းတတ်းၵႂႃႇဝႃႈ ပီ 1 လႄႈ ပီ 2 ၼႆႉ ၵႃႈႁဵၼ်းတေပဵၼ် 1 ပီၼႆႉ 200,000 ၶႃႈ။ ၵူၺ်းၵႃႈဝႃႈ ပေႃးဝႃႈထိုင်ပီ 3 မႃးၼႆၸိုင် ယွၼ်ႉဝႃႈမၼ်းမီးၵၢၼ်ႁဵၼ်းလႅၵ်ႈပဵၼ်ႇ တင်းၸၼ်ႉၸွမ်ၼွၵ်ႈမိူင်း တင်းၸၼ်ႉၸွမ်ၼွၵ်ႈမိူင်း တင်းလုၵ်ႈႁဵၼ်းၸၼ်ႉၸွမ်ၼွၵ်ႈမိူင်းၸိူဝ်းၼႆႉလႄႈၼႆၵေႃႈ ၵႃႈလဝ်ႈၶဝ်ႈႁဵၼ်း ၵႃႈႁဵၼ်းၼႆႉ တေတိူဝ်းမႃးထႅင်ႈ 600,000။ ပေႃးဝႃႈပီ 3 မႃးၼႆၸိုင် ၵႃႈႁဵၼ်းၼႆႉ တေပဵၼ် 260,000 ၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ လုၵ်ႈႁဵၼ်းၸႃႉၸိူဝ်းဢၼ်ဢမ်ႇပႆႇလူင်ႉလႅၼ်ႇလိၵ်ႈတႆးၵႂၢမ်းတႆးၼၼ်ႉၼႆၸိုင် ယဝ်ႉၵေႃႈ ၶႂ်ႈၽိုၵ်းပႃးလိၵ်ႈဢင်းၵိတ်ႉယူႇၼႆၸိုင် ႁဝ်းၶႃႈတီႈၵေႃတႆးၼႆႉ ႁဝ်းၶႃႈပိုတ်ႇဝႆႉပၼ် ႁဝ်းတေဝႃႈႁိုဝ် pre course ၼႆၶႃႈၼေႃႈ။ ၵၢၼ်ႁဵၼ်းႁၢင်ႈႁႅၼ်း တႃႇလဝ်ႈၶဝ်ႈႁဵၼ်းၸၼ်ႉၸွမ်ၼၼ်ႉ ႁဝ်းတေပိုတ်ႇၵႂႃႇၼႂ်းလိူၼ် တေပိုတ်ႇ 2 လိူၼ်ၶႃႈ။ လိူၼ်ၸူႇလၢႆႇ ၼႂ်းဢေႃးၵၢတ်ႉၶႃႈ။ ၼႂ်း 2 လိူၼ်ၼၼ်ႉၼႆႉ ၵႃႈႁဵၼ်းမၼ်းတေ ႁဝ်းၶႃႈတေဢဝ် 200,000 ၶႃႈ တေႃႇလုၵ်ႈႁဵၼ်းၼိုင်ႈၵေႃႉၶႃႈ။ လိူဝ်သေၼၼ်ႉၵေႃႈၼႆ တေမီးပၢႆးဝူၼ်ႉဢၼ်ၶူင်သၢင်ႈမႃး။ လိူဝ်သေၼၼ်ႉၵေႃႈ တေႁဵၼ်းတေႃႇလႆႈၼွၵ်ႈမိူင်းၶႃႈ။ ၸၼ်ႉၸွမ်ၼွၵ်ႈမိူင်း ၵူႈတီႈတီႈလႆႈယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ထိုင်ပီႈၼွင်ႉတႆးတင်းသဵင်ႈၶႃႈ။ မႂ်ႇသုင်ၶႃႈ။